မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသီႇႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁူဝ်ပဝ်ႈဢႃႇသီႇယၼ်ႇ ဢွၵ်ႇလိၵ်ႈယွၼ်းႁူပ်ႉထူပ်း တေႃႇဢွင်ႇသၢၼ်းသူႉၵျီႇ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈပႂ်ႉၵူတ်ႇထတ်းၵူၼ်းၵႂႃႇတႃႈပႆတၢင်း ထတ်းပႃးလိၵ်ႈၵမ်ႉတီႈႁူင်းပလိၵ်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ၽူၼ်လူမ်းႁႅင်းပတ်ႉသႂ်ႇ ၼႂ်းၵၢင်ဝဵင်းလူင်လႃႈသဵဝ်ႈ မီးလွင်ႈလူႉသုမ်းၼမ် တူၼ်ႈမႆႉလူမ်ႉၶႂၢင်သဵၼ်ႈတၢင်း။ ႁူဝ်ၶေႃႈၶၢဝ်ႇထီႉသီႇ မိူင်းထႆးႁူပ်ႉႁၼ်ဝႂ်ၵိူတ်ႇလုၵ်ႈဢွၼ်ႇဢၼ်ပွမ်လႄႈ တေၵူတ်ႇထတ်းထွင်ႈၶိုၼ်း ပတ်းပိုၼ်ႉတၢင်းမိူင်း ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ႁူဝ်ပဝ်ႈဢႃႇသီႇယၼ်ႇ ဢွၵ်ႇလိၵ်ႈယွၼ်းႁူပ်ႉထူပ်း တေႃႇဢွင်ႇသၢၼ်းသူႉၵျီႇ ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ႁူဝ်ပဝ်ႈဢႃႇသီႇယၼ်ႇ ပိုၼ်ၽၢဝ်ႇယွၼ်းႁူပ်ႉထူပ်း တေႃႇဢွင်ႇသၢၼ်းသူႉၵျီႇ ၵေႃႉၺႃးသိုၵ်းမၢၼ်ႈယိုတ်းမိူင်းၵုမ်းၶင်ဝႆႉ ပီယၢဝ်းၶၢဝ်းႁိုင် ဝႃႈၼႆၶႃႈဢေႃႈ။ သိုဝ်ႇၶၢဝ်ႇရွႆႇတိူဝ်ႇ ႁၢႆးငၢၼ်းဝႆႉဝႃႈ ႁူဝ်ပဝ်ႈဢႃႇသီႇယၼ်ႇ လႄႈ ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ ဢွၵ်ႇလိၵ်ႈတိုၵ်းသူၼ်း လူင်ပွင်ၸိုင်ႈသိုၵ်း ႁႂ်ႈပၼ်တေႃႇဢွင်ႇသၢၼ်းသူႉၵျီႇ ႁူပ်ႉထူပ်းၵၼ်တင်း တူဝ်တႅၼ်းၸုမ်းဢႃႇသီႇယၼ်ႇ ၵူၺ်းဢမ်ႇၵႃး ႁႂ်ႈလႆႈႁူပ်ႉပႃး ၵူၼ်းၼႂ်းမုင်ႉႁေႃႁိူၼ်းမၼ်းၼၢင်း ဝႃႈၼႆၶႃႈ။ ၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်းၾီႇလိပ်ႉပိၼ်း ပိုၼ်ၽၢဝ်ႇလၢတ်ႈဝႃႈ ပိူဝ်ႈတႃႇၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ တေသိုပ်ႇႁဵတ်းသၢင်ႈၵၢၼ်ငၢၼ်း ၵဵဝ်ႇလူၺ်ႈမိူင်းႁူမ်ႈတုမ်မိူင်းမၢၼ်ႈ တေလႆႈႁူပ်ႉထူပ်း ဢုပ်ႇဢူဝ်းၸွမ်း တေႃႇဢွင်ႇသၢၼ်းသူႉၵျီႇယူႇၵမ်းၼိုင်ႈလႄႈ ၶႂ်ႈႁႂ်ႈၽၢႆႇလူင်ပွင်ၸိုင်ႈမိူင်းမၢၼ်ႈ ပၼ်သုၼ်ႇလႆႈႁူပ်ႉထူပ်းၸွမ်းယူႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼၼ်ႉ ၽွင်းမိၼ်းဢွင်ႇလၢႆႇ ပဵၼ်ၸွမ်ၸိုင်ႈယူႇ လႆႈဢဝ်တေႃႇဢွင်ႇသၢၼ်းသူႉၵျီႇ ၶၢႆႉဢွၵ်ႇၶွၵ်ႈၵႂႃႇၶင်ဝႆႉတီႈႁိူၼ်းသေ ဢဝ်ႁူမ်ႇလူမ်ႈပၵ်းတႃပႂ်ႉတူၺ်းၸွမ်းဝႆႉ ၵူႈၶၵ်ႉတွၼ်ႈဝႆႉ။ ၼႂ်းဝၼ်းၼၼ်ႉ လူင်ပွင်ၸိုင်ႈယိုတ်းမိူင်း ပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်းလႄႈ ၵူၼ်းၸိူဝ်းႁဵတ်းၽိတ်းသေ တူၵ်းၶွၵ်ႈၶင်ဝႆႉ ပီယၢဝ်းၶၢဝ်းႁိုင်။ ၸုမ်းဢႃႇသီႇယၼ်ႇၼႆႉ ယင်းတိုၵ်ႉသိုပ်ႇယိုၼ်ယၼ်ဝႃႈ တိုဝ်းၵမ်ၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈမိူၼ်ၵဝ်ႇ ဢၼ်ပႃးဝႆႉဝႃႈ တေလႆႈၵိုတ်းယိုတ်းလွင်ႈႁဵတ်းႁၢႆႉၶႃႈၵၼ်တၢႆ တေလႆႈပွႆႇလွတ်ႈပၼ် ၽူႈတူၵ်းၶွၵ်ႈၵၢၼ်မိူင်း ဢုပ်ႇဢူဝ်းၶဝ်ႈႁႃလွင်ႈလီၵၼ်ၸိူဝ်းၼၼ်ႉယူႇ ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၼႂ်းၶေႃႈတူၵ်းလူင်းဢႃႇသီႇယၼ်ႇ ႁႃႈၶေႃႈၼၼ်ႉ ယင်းပႃးဝႆႉထႅင်ႈဝႃႈ တေဢမ်ႇပၼ်သုၼ်ႇလႆႈ မိၼ်းဢွင်ႇလၢႆႇ ၵေႃႉဢဝ်တီႈယူႇၸၼ်ႉၸွမ်ၸိုင်ႈ မိူင်းႁူမ်ႈတုမ်ယူႇယၢမ်းလဵဝ်ၼၼ်ႉ ၶဝ်ႈႁူမ်ႈပၢင်ၵုမ်ဢႃႇသီႇယၼ်ႇ တႃႇတႅပ်းတတ်းလွင်ႈၵၢၼ်မိူင်း မိူင်းႁူမ်ႈတုမ်ၼၼ်ႉ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉယဝ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈပႂ်ႉၵူတ်ႇထတ်းၵူၼ်းၵႂႃႇတႃႈပႆတၢင်း ထတ်းပႃးလိၵ်ႈၵမ်ႉထႅမ်တီႈႁူင်းပလိၵ်ႈၼႆ ၸွမ်းၵၼ်ၶႃႈ။ ၸုမ်းပလိၵ်ႈလႄႈသိုၵ်းမၢၼ်ႈ ၸိူဝ်းပႂ်ႉႁူမ်ႇလူမ်ႈၸွမ်းၶူဝ်ၸွမ်းသဵၼ်ႈတၢင်း ၼႂ်းမိူင်းတႆးပွတ်းၸၢၼ်းပွတ်းဢွၵ်ႇၼၼ်ႉ ႁႄႉလူတ်ႉၵႃးတၢင်ႇၶူဝ်းၵုၼ်ႇ လူတ်ႉၵႃးတၢင်ႇၵူၼ်း ဢွၵ်ႇၶၢဝ်းတၢင်းသေ ၵူတ်ႇထတ်းထဵတ်ႈထၢမ် ယွၼ်ႉတူၺ်းပႃးလိၵ်ႈၵမ်ႉတၢင်းႁူင်းပလိၵ်ႈ တီႈၵူၼ်းၸိူဝ်းဢၼ်ဢွၵ်ႇၶၢဝ်းတၢင်းၼၼ်ႉ ႁၢဝ်ႈႁႅင်းယူႇ ဝႃႈၼႆ။ မိူဝ်ႈႁူဝ်လိူၼ်မေႇၼႆႉ ၸုမ်းသိုၵ်းမၢၼ်ႈ ၸိူဝ်းပႂ်ႉႁူမ်ႇလူမ်ႈလွင်ႈၶၢမ်ႈၼမ်ႉၶူင်း တီႈတႃႈၵေႃႈ ၵႄႈၵၢင်ဝဵင်းၵႃလိလႄႈ ဝဵင်းမိူင်းပဵင်းၼၼ်ႉ ႁႄႉႁၢမ်ႈၼၢင်းယိင်း ၸိူဝ်းယိပ်းမၢႆၽၢင် တၢင်းမိူင်းမၢၼ်ႈထုင်ႉပဵင်း မိူၼ်ၼင်ႇ 5 မၢႆၸိူၼ်း 8 မၢႆၸိူၼ်း လႄႈ 7 မၢႆၸိူၼ်း 12 မၢႆၸိူၼ်းသေ ဢမ်ႇပၼ်လတ်းၶၢမ်ႈၶူဝ်လူင်တႃႈၵေႃႈ ၼႆၶႃႈဢေႃႈ။ ၼၢင်းယိင်းၵေႃႉၺႃးၵူတ်ႇထတ်းတီႈၶူဝ်လူင်တႃႈၵေႃႈၼၼ်ႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈဢဝ်မႃးပႃး လိၵ်ႈႁပ်ႉႁွင်းတီႈၽူႈမီးပုၼ်ႈၽွၼ်းၼႂ်းပွၵ်ႉ တီႈႁဝ်းယူႇၼၼ်ႉ ပႃးတဵမ်ထူၼ်ႈယူႇ။ ၵူၺ်းၵႃႈ သိုၵ်းၸိူဝ်းၼၼ်ႉ ဢမ်ႇပၼ်ႁဝ်းလတ်းၶၢမ်ႈၵဵတ်ႉၵႂႃႇငၢႆႈငၢႆႈ။ ၼိုင်ႈၵေႃႉလႆႈပၼ်ငိုၼ်း 100,000 ပျႃးယဝ်ႉ ၸင်ႇပွႆႇႁဝ်းၶႃႈၵႂႃႇ။ မၢင်ၸိူဝ်းၼႆႉ ပၼ်ငိုၼ်းယဝ်ႉၵေႃႈ ဢမ်ႇလႆႈၶၢမ်ႈၶူဝ်ၵေႃႈမီး ဝႃႈၼႆ။ ၸိူဝ်းတၢင်ႇၵဵတ်ႉလၢၼ်ႇ ပႂ်ႉၼိူဝ်သဵၼ်ႈတၢင်းလူင် တႃႈၵုင်ႈ ဝဵင်းတူၼ်ႈတီးၵေႃႈ ပႂ်ႉၵူတ်ႇထတ်းၵူၼ်းဢွၵ်ႇၶၢဝ်းတၢင်း ႁၢဝ်ႈႁႅင်းယူႇမိူၼ်ၵၼ်ၼႆ ၼၢင်းယိင်းၵေႃႉၺႃးၵူတ်ႇထတ်း ၽွင်းဢွၵ်ႇၶၢဝ်းတၢင်း ဝဵင်းတႃႈၵုင်ႈ မိူင်းတႆးပွတ်းၸၢၼ်း ၵေႃႉၼိုင်ႈ လၢတ်ႈၼင်ႇၼႆ။ ပေႃးဢွၵ်ႇၶၢဝ်းတၢင်းၼႆႉ လူဝ်ႇမီးပႃးလိၵ်ႈႁပ်ႉႁွင်း လိၵ်ႈၵမ်ႉထႅမ် တီႈၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇၼႆလႄႈ ၼင်ႇႁိုဝ်တေဢမ်ႇမီးပၼ်ႁႃၸွမ်းတၢင်းၼၼ်ႉ ႁဝ်းၵၼ်ႉဢဝ်ပႃးၵႂႃႇၸွမ်း။ မၢႆၽၢင်တီႈႁဝ်းယိပ်းဝႆႉၼႆႉၵေႃႈ ဢမ်ႇၸႂ်ႈမၢႆၽၢင်ဢၼ်ၶဝ်မၢႆႁူဝ်ဝႆႉ။ ၽိူဝ်ႇထိုင်ၼိူဝ်သဵၼ်ႈတၢင်းလူင်ယဝ်ႉ ၸုမ်းသိုၵ်းၶဝ်ၶိုၼ်ႈမႃးၼိူဝ်ၵႃးသေ ထတ်းႁဝ်းယွၼ်းတူၺ်းလိၵ်ႈၵမ်ႉယၼ်လႄႈ ႁဝ်းၵေႃႈဢဝ်ဢွၵ်ႇၼႄ သမ်ႉဝႃႈဢမ်ႇၸႂ်ႈမဵဝ်းမၼ်း လူဝ်ႇလႆႈပဵၼ်လိၵ်ႈႁပ်ႉႁွင်းတီႈလုမ်းပလိၵ်ႈဝႃႈ။ ၸဝ်ႈၼႃႈတီႈၼႂ်းႁူင်းပလိၵ်ႈ တေလႆႈႁဵတ်းလိၵ်ႈယိုၼ်ယၼ်ပၼ်ဝႃႈ ၸဝ်ႈၵဝ်ႇဢမ်ႇမီးတၢင်းၽိတ်းသင်ၵွၼ်ႇ ၸင်ႇတေပွႆႇပၼ်ၵႂႃႇ။ ပေႃးဢမ်ႇမီးဝႂ်ႁပ်ႉႁွင်းတီႈပလိၵ်ႈၼႆ တေလႆႈပၼ်ငိုၼ်းၼႆႁေ ယွၼ်းဢဝ်ငိုၼ်းႁဝ်းၵႂႃႇ ဝႃႈၼႆ။ ၵၢၼ်ၵူတ်ႇထတ်းၵူၼ်းၸိူဝ်းဢွၵ်ႇၶၢဝ်းတၢင်း ယွၼ်းတူၺ်းဝႂ်ႁပ်ႉႁွင်းၼႆႉ လႆႈႁူႉဝႃႈပဵၼ်ၶေႃႈၸီႉသင်ႇ ၽူႈၵုမ်းတိူင်းသိုၵ်းသေ ပႃးၸဵမ်ၽႅၼ်ၵၢၼ်ငၢၼ်းလူင်ပွင်ၸိုင်ႈသိုၵ်း ၶၢဝ်းတၢင်းပၢၵ်ႇဝၼ်းၼၼ်ႉထႅင်ႈၼႆယဝ်ႉ။ လႆႈႁူႉဝႃႈ ၵူၼ်းၸိူဝ်းဢွၵ်ႇၶၢဝ်းတၢင်းၶဝ် ယင်းၺႃးၸုမ်းသိုၵ်းမၢၼ်ႈၶဝ် လၢတ်ႈႁိုတ်ႉသႂ်ႇၵူၺ်းသေဢမ်ႇၵႃး ယိုတ်းသိမ်းဢဝ်ပႃးၽူၼ်းလႄႈ မၢႆၽၢင်ၸိူဝ်းၼႆႉထႅင်ႈၵေႃႈမီး ဝႃႈၼႆ။ မိူဝ်ႈႁူဝ်လိူၼ်ၾႅပ်ႇဝႃႇရီႇၼၼ်ႉ ၽၢႆႇသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ၵူၼ်းၸိူဝ်းယူႇသဝ်းဝႆႉၼႂ်းၸႄႈဝဵင်း ၸုမ်းသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉၼၼ်ႉ ပေႃးဢွၵ်ႇၶၢဝ်းတၢင်းၵႂႃႇတၢင်းဝၢၼ်ႈတႂ်ႈမိူင်းၼိူဝ်ၼႆၸိုင် တေလႆႈၼႄပႃးမၢႆၽၢင် တေလႆႈမီးဝႂ်ႁပ်ႉႁွင်း တီႈၽူႈမီးပုၼ်ႈၽွၼ်းၼႂ်းပွၵ်ႉလႄႈ ႁူင်းပလိၵ်ႈဝဵင်းဢၼ်ၸဝ်ႈၵဝ်ႇယူႇသဝ်းၼၼ်ႉၼႆသေ ၵပ်းၵိၼ်းၶၢၼ်ၸႂ်ၵူၼ်းဢွၵ်ႇၶၢဝ်းတၢင်းၶဝ်ဝႆႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၾူၼ်လူမ်းႁႅင်း ပတ်ႉသႂ်ႇၼႂ်းၵၢင်ဝဵင်းလူင်လႃႈသဵဝ်ႈ မီးလွင်ႈလူႉသုမ်းၼမ် တူၼ်ႈမႆႉလူမ်ႉၶႂၢင်သဵၼ်ႈတၢင်းၼႆ ၸွမ်းၵၼ်ၶႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ယၢမ်းဝၢႆးဝၼ်း ၾူၼ်လူင် လူမ်းလူင် ၵိုင်းၵၢင်းတူၵ်း ၼႂ်းဝဵင်းလႃႈသဵဝ်ႈ ႁဵတ်းႁႂ်ႈႁၢၼ်ႉၶၢႆၶူဝ်းၵုၼ်ႇ ၼႂ်းၵၢတ်ႇလူင်လႃႈသဵဝ်ႈၼၼ်ႉ လူႉၵွႆ လင်ၶႃးပိဝ် တူၼ်ႈမႆႉလူင် လူမ်ႉတဵင်သဵၼ်ႈတၢင်းလူင် ၼႂ်းဝဵင်းလႃႈသဵဝ်ႈၼႆၶႃႈဢေႃႈ။ ၵူၼ်းမိူင်းၵေႃႉယူႇဝႆႉၼႂ်းဝဵင်းလႃႈသဵဝ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၾူၼ်လူမ်းႁႅင်းၼႃႇ ၶႅပ်းၾႆးသႅင်လႅတ်ႇသူဝ်ႇလႃႇ ၶႅပ်းယႂ်ႇၶႅပ်းလူင် ဢၼ်တၢင်ႇဝႆႉ ၼိူဝ်ႁၢၼ်ႉၶၢႆၶူဝ်းၵုၼ်ႇ ၼႂ်းၵၢတ်ႇၸိူဝ်းၼၼ်ႉပိဝ်။ ၼႂ်းၵၢတ်ႇလူင်ၼႆႉ ယိင်ႈၶႅၼ်းၵျၢမ်းထူၼ်ႈယဝ်ႉ လဵၵ်းမုင်းႁၢၼ်ႉတၢင်းၶၢႆ တီႈၶႄႇတီႇယုင်ႇၸိူဝ်းၼၼ်ႉ ပေႃးပိဝ်ၵႂႃႇသဵင်ႈမူတ်း။ ငိၼ်းဝႃႈ လဵၵ်းမုင်းတၢင်း ႁၢၼ်ႉတၢင်းၶၢႆတၢင်းတႅဝ်း ၽၵ်းၶဵဝ်ၼၼ်ႉ ပိဝ်ၵႂႃႇပၢတ်ႇၺႃးၶေႃးၵူၼ်းၼႆႁေဢေႃႈ။ မိူဝ်ႈလဵဝ် သဵၼ်ႈတၢင်းၼႂ်းဝဵင်းလႃႈသဵဝ်ႈၼႆႉ ဢိုတ်းၶမ်ၵႂႃႇၼမ်ထူၼ်ႈယဝ်ႉ။ တၢင်းပူႇတႃႇၼၼ်ႉၵေႃႈ ဢမ်ႇၸၢင်ႈၵႂႃႇဝႃႈၼႆ။ ယၢမ်းလဵဝ် သဵၼ်ႈတၢင်းဢၼ်ဢမ်ႇၸၢင်ႈၵႂႃႇသေဢိတ်းၼႆႉ ပဵၼ်သဵၼ်ႈတၢင်းႁိမ်းသူၼ်ႈမွၵ်ႇၼၼ်ႉ ယွၼ်ႉပိူဝ်ႈတူၼ်ႈမွၵ်ႇၵူၼ်ႇလူမ်ႉတဵင်တၢင်း မိူၼ်ၼင်ႇသဵၼ်ႈတၢင်းႁိမ်းႁၢၼ်ႉ မွင်ႇမွင်ႇမၢၼ်ႇသႂ်ႇၼၼ်ႉၵေႃႈ တူၼ်ႈမႆႉလူမ်ႉတဵင်တၢင်းလႄႈ ဢမ်ႇၸၢင်ႈၵႂႃႇမႃးသေဢိတ်း။ တၢင်းသဵၼ်ႈပူႇတႃႇ ႁိမ်းႁၢၼ်ႉၶဝ်ႈၽၵ်းၼၢင်းယုၼ်ႉ တၢင်းႁိမ်းလုမ်းလူင် ၸိူဝ်းၼၼ်ႉၵေႃႈ တူၼ်ႈမႆႉလူမ်ႉၶႂၢင်တၢင်းလႄႈ ဢမ်ႇၸၢင်ႈၵႂႃႇမႃး။ မေႃႈၾႆးဢၼ်မီးႁိမ်းလုမ်းသၢင်ႇၸီႈၼၼ်ႉၵေႃႈ လၵ်းသဝ်ၾႆးၸိူဝ်းၼႆႉ လူမ်ႉတၢင်းၼမ်ဝႃႈၼႆၶႃႈ။ ၾူၼ်လူမ်းလူင်ၼႆႉ ၶဝ်ႈမိူဝ်ႈၶၢဝ်းယၢမ်း 2 မူင်း 15 မိၼိတ်ႉၼၼ်ႉ ၽတ်ႉပဝ်ႇႁိုင် ၼိုင်ႈၶိုင်ႈၸူဝ်ႈမူင်းၵူၺ်းသေတႃႉ လွင်ႈလူႉသုမ်းႁၵ်းၵၢၼ်ႉ မီးၼမ်တႄႉတႄႉ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၽၢႆႇႁွင်ႈၵၢၼ်ပၵ်းတႃပႂ်ႉတူၺ်းငဝ်းလၢႆးၾူၼ်လူမ်း ၼႂ်းၼႃႈတီႈမိူင်းႁူမ်ႈတုမ် ပိုၼ်ၽၢဝ်ႇလၢတ်ႈဝႆႉဝႃႈ ဝၼ်းထီႉ 6၊ 5 လိူၼ် 2026 ၼႆႉ ၶၢဝ်းတၢင်း 24 ၸူဝ်ႈမူင်း ၾူၼ်ၸၢင်ႈတူၵ်းႁႅင်း ၼႂ်းမိူင်းတႆးပွတ်းပိုၼ်ႉသေ ၶၢတ်ႈလၢမ်းဝႃႈ တေႃႇထိုင်ဝၼ်းမိူဝ်ႈၽုၵ်ႈ ဝၼ်းထီႉ 7၊ 5 လိူၼ် 2026 ၵေႃႈ ၾူၼ်ၸၢင်ႈတူၵ်းယူႇတႃႇ 80% ဝႃႈၼႆၶႃႈ။ ၼွၵ်ႈလိူဝ်သေ ၾူၼ်တူၵ်း လူမ်းပတ်ႉႁႅင်းယဝ်ႉ ၸၢင်ႈတေမီးၾႃႉၽႃႇ ၾႃႉလင် ၾႃႉမျၢပ်ႇ မၢၵ်ႇႁဵပ်းတူၵ်းၸွမ်းထႅင်ႈ။ ၶႂ်ႈႁႂ်ႈၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ ၾၢင်ႉသတိႁင်းၽႂ်မၼ်း။ မိူဝ်ႈလိူၼ်ပူၼ်ႉမႃးၼႆႉၵေႃႈ ယွၼ်ႉၾူၼ်လူမ်းႁႅင်းသေ ပတ်ႉထွင်ႇသႂ်ႇ ၸိၵ်းၸွမ်ထီးၵွင်းမူးၵဝ်ႇၵႄႇ ၼႂ်းၸႄႈဝဵင်းသီႇပေႃႉ ၵူၼ်ႇပင်းတူၵ်းၵႂႃႇလႄႈ မီးလွင်ႈလူႉသုမ်းၵႂႃႇတင်းၼမ်မိူၼ်ၵၼ်။ ၽၢႆႇပၵ်းတႃပႂ်ႉတူၺ်းၾိင်ႈၾႃႉ ပိုၼ်ၽၢဝ်ႇပၼ်ၾၢင်ႉဝႆႉဝႃႈ ဝူင်ႈဝၢင်းၼႆႉ မိူင်းတႆးပွတ်းပိုၼ်ႉ မိူင်းၶၢင် မိူင်းၶျၢင်း တိူင်းၸႄႈၵႅင်းတွၼ်ႈၼိူဝ် တိူင်းတႃႈလိူဝ်ႇ တိူင်းပႃႇၵိူဝ် မိူင်းမွၼ်းၸိူဝ်းၼႆႉ တေမီးၾူၼ်လူင် မၢၵ်ႇႁဵပ်းတူၵ်း ၾႃႉၽႃႇ ၾႃႉလင်လႄႈ ႁႂ်ႈၵူၼ်းၸိူဝ်းယူႇၸွမ်း တူၼ်ႈႁူၺ်ႈႁၢဝ်သၼ်လွႆ ၸိူဝ်းယူႇတႂ်ႈပၢႆႉယႂ်ႇ ပၢႆႉလူင် ႁိမ်းတူၼ်ႈမႆႉယႂ်ႇ မႆႉလူင်ၸိူဝ်းၼႆႉ ႁႂ်ႈဢွၼ်ၵၼ်ၾၢင်ႉႁၢင်ႈႁႅၼ်းတူဝ် တႃႇႁႂ်ႈလွတ်ႈၽေးသၽႃႇဝၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသီႇ တႅမ်ႈတၢင်ႇဝႆႉဝႃႈ မိူင်းထႆးႁူပ်ႉႁၼ်ဝႃႈ ၵိူတ်ႇလုၵ်ႈဢွၼ်ႇဢၼ်ပွမ်လႄႈ တေထတ်းထွင်ၶိုၼ်းပတ်းပိုၼ်ႉတင်းမိူင်းၼႆ ၸွမ်းၵၼ်ၶႃႈ။ တီႈၼႂ်းၸႄႈတွၼ်ႈၼၶွၼ်းရႃႇၶျသီမႃႇ မိူင်းထႆးၼၼ်ႉ ၸဝ်ႈၼႃႈတီႈပလိၵ်ႈၶဝ် လႆႈႁူပ်ႉႁၼ်ဝႃႈ ၵိူတ်ႇလုၵ်ႈဢွၼ်ႇဢၼ်ပွမ်တင်းၼမ်လႄႈ တေမႄးထတ်းထွင် ၵူတ်ႇထတ်းၶိုၼ်း ဝႃႈၵိူတ်ႇဢၼ်လီထၢင်ႇထိူမ် ပတ်းပိုၼ်ႉတင်းမိူင်းၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 5၊ 5 လိူၼ် 2026 မိူဝ်ႈဝႃးၼႆႉ ၵႅမ်ၽူႈၵွၼ်းႁွင်ႈၵၢၼ် ငဝ်ႈၸိုင်ႈၽၢႆႇမၢႆၾၢင်ၵူၼ်းမိူင်း ၽၢႆႇၽွင်းငမ်းၵူႈလွင်ႈ မိူင်းထႆး ၵႂႃႇႁူပ်ႉထူပ်း ၶႃႈႁၢပ်ႇၵၢၼ်ၶုၼ် ၵူႈႁွင်ႈၵၢၼ် တီႈၼႂ်းၸႄႈတွၼ်ႈသေ မွၵ်ႇလၢတ်ႈသပ်းလႅင်းၼႄ လွင်ႈလႆႈၵူတ်ႇထတ်းဢဝ်တၢင်းၽိတ်း လွင်ႈႁဵတ်းဝႃႈၵိူတ်ႇဢၼ်ပွမ် လွင်ႈတၢင်းၸိူင်ႉၼႆၼႆႉ တၢင်ႇတီႈတၢင်ႇဝဵင်းၵေႃႈ တေမီးထႅင်ႈဢမ်ႇႁၢင်ႉၼႆလႄႈ မီးၶေႃႈၸီႉသင်ႇႁႂ်ႈ မႄးထတ်းထွင်သပ်းသေၶိုၼ်း ဝႃႈၵိူတ်ႇဢၼ်လီထၢင်ႇထိူမ် တင်း 878 ၸႄႈဝဵင်း တင်းပတ်းပိုၼ်ႉမိူင်း ဝႃႈၼႆၶႃႈဢေႃႈ။ ပိူင်လူင်မၼ်း ဝႃႈၵိူတ်ႇလုၵ်ႈဢွၼ်ႇ ဢၼ်မီးပေႃႈမႄႈၵေႃႉလႂ်ၵေႃႉၼိုင်ႈ ဢၼ်ပေႃႈမႄႈၵူပ်ႉၵူႈဝႆႉ တင်းၵူၼ်းတၢင်ႇမိူင်းၸိူဝ်းၼၼ်ႉၼႆၶႃႈဢေႃႈ။ ၽၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈဝႃႈ မိူဝ်ႈၼႃႈၼႆႉ လႆႈၵူတ်ႇထတ်းတၢင်းၽိတ်း ၸၢဝ်းၶႄႇ ၸုမ်းၸႃးၽႅၼ်ႉ ဢၼ်လွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ႁူပ်ႉႁၼ်ပႃး ဝႃႈၵိူတ်ႇၵူၼ်းထႆးဢၼ်ပွမ် ဝႃႈၵိူတ်ႇၼၼ်ႉ ဢွၵ်ႇမႃးတီႈလုမ်းမၢႆၾၢင် ၼၶွၼ်းရႃႇၶျသီမႃးလႄႈ လႆႈလူင်းထတ်းထွင်သပ်းသေၼႆယဝ်ႉ။ ၸင်ႇသမ်ႉလႆႈႁူပ်ႉႁၼ်ထႅင်ႈ ဝႃႈၵိူတ်ႇဢၼ်ပွမ် မီးမွၵ်ႈ 50 ပၢႆ ထိုင် 66 ဝႂ် ၼႂ်းသီႇၸႄႈဝဵင်းၸိူဝ်းၼၼ်ႉ ၼၶွၼ်းရႃႇၶျသီမႃး၊ ၶူဝ်းရၢတ်ႉ၊ သီၶိဝ်း၊ ႁူၺ်ႈထလႅင်လႄႈ ပလႃႉထႆး။ ယၢမ်းလဵဝ် လႆႈထွၼ်ဢွၵ်ႇဝႆႉ ၼႂ်းသဵၼ်ႈမၢႆ မၢႆၾၢင် တႃႇ 50 ဝႂ်။ ၽူႈပဵၼ်ၸဝ်ႈၵဵဝ်ႇၶွင်ႈၼၼ်ႉ တေလႆႈဢဝ်သၢၵ်ႈသေႇလၵ်းထၢၼ် တဵမ်ထူၼ်ႈသေ မႃးၵပ်းသိုပ်ႇ ယွၼ်းၶိုၼ်းလႆႈ ၼႂ်းၶၢဝ်းတၢင်း 15 ဝၼ်း။ ပေႃးဢမ်ႇမႃးယွၼ်းႁပ်ႉႁွင်းလႆႈ ၼႂ်းၶၢဝ်းတၢင်းၼၼ်ႉၼႆၸိုင် တေထွၼ်ဢွၵ်ႇပႅတ်ႈတူဝ်ႈၸူဝ်ႈၼႆယဝ်ႉ။ ၸဝ်ႈၼႃႈတီႈၵေႃႉဢၼ်ဢဝ်ပုၼ်ႈၽွၼ်းဢွၵ်ႇပၼ်ဝႂ်ၵိူတ်ႇၸိူဝ်းၼၼ်ႉ ပဵၼ်ၵႅမ်ၽူႈၵွၼ်းၸႄႈဝဵင်း ပလၢတ်ႈဢမ်းၽိူဝ်းလႄႈ ၸရေးလုမ်းၶဝ်။ မၼ်းၸၢႆးၼၼ်ႉ လႆႈတူၵ်းပုၼ်ႈၽွၼ်းမႃးတင်းသီႇၸႄႈဝဵင်း ၼႂ်းၶၢဝ်းတၢင်း 6 ပီ မီးဝႆႉမၢႆလပ်ႉ သဵၼ်ႈမၢႆၵူၼ်းမိူင်း ၶၢႆႉဝႂ်ၵူၼ်းႁိူၼ်း ၶၢႆႉတီႈယူႇပၼ် ဝႂ်ၵိူတ်ႇပွမ်ၸိူဝ်းၼၼ်ႉ လုၵ်ႈဢွၼ်ႇၵူၼ်းတၢင်ႇမိူင်းၶဝ်ၼၼ်ႉ မၼ်းၸၢႆးႁႃသႂ်ႇပေႃႈမႄႈထႆးဢၼ်ပွမ် ႁိူၼ်းပွမ် ဢၼ်မီးၼႂ်းႁဵင်းလိၵ်ႈလၢႆလၢႆ ဢမ်ႇမီးႁိူၼ်း ဢမ်ႇမီးၵူၼ်းႁိူၼ်းသေ ဢွၵ်ႇပၼ်ဝႂ်မုင်ႉႁေႃႁိူၼ်းၼႆၶႃႈဢေႃႈ။ ၵမ်ႈပႃႈၼမ်ၼႆႉ ႁဵတ်းပၼ်ၵူၼ်းမိူင်းၶႄႇ ဢဝ်ၵႃႈႁဵတ်းဝႂ်ၵိူတ်ႇ ဢေႇၵေႃႉလႂ် 10,000 ထိုင် 30,000 ဝၢတ်ႇ။ လွင်ႈၼႆႉ တုမ်ႉတိူဝ်ႉတေႃႇၵၢၼ်ႁူမ်ႇလူမ်ႈၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆၶႃႈ။ ယၢမ်းလဵဝ် တီႉၺွပ်းလႄႈ ၸဝ်ႈၼႃႈတီႈ ဢၼ်ဢွၼ်ႁူဝ်ႁဵတ်းဢွၵ်ႇဝႂ်ၵိူတ်ႇပွမ် ပႃးတင်းလုၵ်ႈၼွင်ႉတပႄးမၼ်းသၢမ်ၵေႃႉ။ လိူဝ်ၼၼ်ႉၵေႃႈ ယင်းမီးထႅင်ႈၽူႈၵဵဝ်ႇၶွင်ႈၸွမ်း ဢၼ်လုမ်းတြႃး ဢွၵ်ႇလိၵ်ႈတီႉၺွပ်းထႅင်ႈ ၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၸိူဝ်းဢၼ်ယူႇတၢင်းပွတ်းတွၼ်ႈ ဢၼ်သုၵ်ႉသၵ်ႉၼၼ်ႉၵေႃႈ ႁႂ်ႈဢွၼ်ၵၼ်လဵပ်ႈႁဵၼ်းတူၺ်း လွင်ႈၸိူဝ်းၼႆႉၽွင်ႈၶႃႈၼေႃႈ။